မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မီးၵူၼ်းႁၢႆႉလွမ်ဝၢင်းမၢၵ်ႇတီႈၵႃးၽူႈမီးပုၼ်ႈၽွၼ်း မိူဝ်ႈဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ 45 မိၼိတ်ႉၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၵူၼ်းႁၢႆႉလွမ်ဝၢင်းမၢၵ်ႇ တီႈၵႃးၸဝ်ႈၼႃႈတီႈ တီႈႁိမ်းႁွမ်း ၼႂ်းပိုၼ်ႉတီႈဢိူင်ႇတူႇသူင်ယေႃး ၸႄႈဝဵင်းၸၢၼ်းၼႄႇ ၸႄႈတွၼ်ႈၼရႃႇထီႇဝၢတ်ႈၼႆဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းသေ ဢမ်ႇႁူပ်ႉထူပ်းႁၼ်ဝႃႈ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵဵပ်းႁွမ်တွမ်ၸူႉ သၢၵ်ႈသေႇလၵ်းထၢၼ်မၼ်းသေ တေၸွမ်းႁႃၵူၼ်းတီႈဢၼ်ႁဵတ်းၼႆႉ မႃးတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းလႄႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ တၢင်ႇဝႆႉဝႃႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း တၢင်းပွတ်းတွၼ်ႈလႅၼ်လိၼ်မိူင်းထႆးတွၼ်ႈၼိူဝ်ၼႆၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵႅမ်ၽွင်းလူင်ၾၢႆႇၼႂ်းမိူင်း လူင်းပိုၼ်ႉတီႈ တီႈၸႄႈတွၼ်ႈတၢၵ်ႇ ပိူဝ်ႈတႃႇပၵ်းတႃတူၺ်း သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ် ယဝ်ႉၵေႃႈ ဢႅဝ်ႇယဵမ်ႈသူႇၸႂ် ပၼ်ႁႅင်းၸႂ် ၸဝ်ႈၼႃႈတီႈၾၢႆႇလွင်ႈမၼ်ႈၵိုမ်း ၾၢႆႇၽွင်းငမ်း လႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉၵွပ်ႈပိူဝ်ႈဝႃႈ မီးပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ်သေၼႆ ထိုင်တီႈမၢၵ်ႇၼႆႉ မႃးတူၵ်းတၢင်းၾင်ႇမိူင်းထႆးၼႆၶႃႈ။ ပေႃးယဝ်ႉၵေႃႈ တိတ်းတၢမ်းလွင်ႈလုမ်းလႃး တူၺ်းထိုင်လွင်ႈႁူမ်ႇလူမ်ႈၵူၼ်းဝၢၼ်ႈၵူၼ်းမိူင်း သေၵေႃႈ ၵဵပ်းႁွမ်တွမ်ၸူႉၶေႃႈမုၼ်း ဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ ဢၼ်မီးၽွၼ်းတုမ်ႉယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်းၶႃႈ ပိူဝ်ႈတႃႇ တၢင်ႇယိုၼ်ႈၸူးၸွမ်ၽွင်းလူင်သေ ယဝ်ႉၵေႃႈ ပိူဝ်ႈတႃႇၸၢင်ႈႁႂ်ႈမီးမႃးလွင်ႈဢဝ်ဢုပ်ႇဢူဝ်းတင်း ဢၼ်ၽူႈၼမ်းမိူင်းႁူမ်ႈတုမ် ဢၼ်တေတႄႇမႃးမိူင်းထႆး ၼႂ်းဝၼ်းထီႉ 6 လႄႈ ဝၼ်းထီႉ 7 လိူၼ်ထူၼ်ႈ 8 ၼႆႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေၼႆၶႃႈ ယူႇတီႈတၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆၶႃႈၼေႃႈ ၵေႃႈလႆႈလၢတ်ႈဝႃႈ ႁႂ်ႈတၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၽွင်းငမ်း ၾၢႆႇလွင်ႈမၼ်ႈၵိုမ်းၼိမ်သဝ်း ပႃးၸဵမ်ၾၢႆႇတူင်ႉၼိုင်ၼႂ်းတူင်ႇဝူင်းၵူၼ်း ၽူႈယႂ်ႇၵူၼ်းလူင်ဝၢၼ်ႈ ဝႃႈသင်ဝႃႈ ၸိူဝ်းၼႆႉၼႆႉ ႁႂ်ႈမီးလွင်ႈၶဵင်ႈၶႅင် ပၵ်းတႃတူၺ်း တၢင်းပွတ်းတွၼ်ႈလႅၼ်လိၼ် ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်း ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ။ ပိူဝ်ႈတႃႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ မီးလွင်ႈမၼ်ႈၸႂ် ၸိူင်ႉၼႆၶႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၼႂ်းမိူင်းၼႆႉၵေႃႈ တေပၵ်းတႃပႂ်ႉတူၺ်း သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် ယူႇၶိုတ်းၶိုတ်းၸမ်ၸမ်ၼႆၶႃႈ။ ပေႃးယဝ်ႉၵေႃႈ တေႁဵတ်းၵၢၼ်ႁူမ်ႈမိုဝ်းၵၼ်တင်း လၢႆပႃႈလၢႆၾၢႆႇၶႃႈ ပိူဝ်ႈတႃႇၵႅတ်ႇၵင်ႈၽေးပၼ်ၵူၼ်းဝၢၼ်ႈၵူၼ်းမိူင်း လႄႈ ၶူဝ်းၶွင်ၵူၼ်းဝၢၼ်ႈၵူၼ်းမိူင်း ပိူဝ်ႈတႃႇသၢင်ႈလွင်ႈမၼ်ႈၵိုမ်း လွင်ႈၶႅမ်ႉလႅပ်ႈ လွင်ႈၼိမ်သဝ်း တွၼ်ႈတႃႇၵူၼ်းမိူင်း ဢၼ်ယူႇဝႆႉတၢင်းပွတ်းတွၼ်ႈလႅၼ်လိၼ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ မႃးထွမ်ႇတူၺ်းလွင်ႈဝတ်းလွင်ႈဝႆ ဝႆ 10 ပီ ဝႆႁူဝ်သုၼ်။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈယႂ်ႇၵူၼ်းလူင် ၽူႈၵဵဝ်ႇၶွင်ႈၶႃႈၼေႃႈ ၵေႃႈလႆႈမီးလွင်ႈတူင်ႉၼိုင် ၵူတ်ႇထတ်းၵူၼ်းႁဵတ်းပၼ် လႄႈ ၵူၼ်းဢၼ်လႆႈၵႂႃႇဝႆႁူဝ်သုၼ် ဝႆ 10 ပီ လူၺ်ႈတီႈဢမ်ႇၸွမ်းပိူင် ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ မီးၽူႈမီးပုၼ်ႈၽွၼ်းၶဝ်ၼႆႉၶႃႈၼႃ ဢၼ်ႁဵတ်းဢွၵ်ႇဝႆႁူဝ်သုၼ် ဝႆ 10 ပီၼႆႉ ပၼ်တီႈၵူၼ်းမိူင်းႁူမ်ႈတုမ် ႁဵတ်းၼႆဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ၶဝ်ႈထတ်းယူႇ 25 တီႈၶႃႈ။ တီႉၺွပ်းၵုမ်းတူဝ်ၵူၼ်းလႆႈတင်းမူတ်းၼႆႉ ပဵၼ် 17 ၵေႃႉ။ ၼႂ်းၼၼ်ႉပဵၼ်ၸဝ်ႈၼႃႈတီႈလူင်ပွင်ၸိုင်ႈသၢမ်ၵေႃႉ ယဝ်ႉၵေႃႈ ၸဝ်ႈႁိူၼ်း ဢမ်ႇၼၼ်ၵေႃႈ ၵူၼ်းတီႈဢၼ်ႁပ်ႉႁွင်းပၼ်ၼႆႉ သွင်ၵေႃႉ လႄႈ ၵူၼ်းယၢၼ်မိူင်း ၵူၼ်းမိူင်းႁူမ်ႈတုမ်ၼႆႉ 12 ၵေႃႉ ႁူမ်ႈၵေႃႈပဵၼ် 17 ၵေႃႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းလၢတ်ႈဝႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၸဝ်ႈၼႃႈတီႈၾၢႆႇသဵၼ်ႈသၢႆမၢႆၼႂ်းပိုၼ်ႉတီႈၼႆႉ မီးလွင်ႈႁူမ်ႈမိုဝ်းၵၼ်တင်းၼၢႆးၼႃႈပွႆးၸႃးသေၵေႃႈ ဢွၵ်ႇပၼ်ဝတ်းဝႆ ဝႆႁူဝ်သုၼ် ဝႆ 10 ပီ တီႈၵူၼ်းမိူင်းႁူမ်ႈတုမ် လူၺ်ႈတီႈဢမ်ႇၸွမ်းပိူင်ၼႆၶႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းတူၺ်းတီႈလၢႆးမိုဝ်းၼေႃႈ ၵေႃႈလႆႈႁူပ်ႉထူပ်းႁၼ်ဝႃႈ ၵူၼ်းယၢၼ်မိူင်းၸိူဝ်းၼႆႉၼႆၼေႃႈ မၼ်းလႆႈဢွၵ်ႇမႃးတႅတ်ႇတႅတ်ႇလႅင်းလႅင်းၶႃႈ။ ႁူပ်ႉထူပ်းႁၼ်ပႃးၶေႃႈ မုၼ်း တီႈႁွင်ႈၵၢၼ်လူင်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶႃႈ။ ၵေႃႈၼႄဝႃႈ ၸိူဝ်းၶဝ်ၼႆႉၼႆ မီးပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ၶွင်မိူင်းႁူမ်ႈတုမ်ယူႇယဝ်ႉ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ဢၼ်ၸိူဝ်းၶဝ်ႁဵတ်းဝတ်းႁဵတ်းဝႂ်ၼႆႉၶႃႈၼႃႇ ၵေႃႈလႆႈပၼ် ၵႃႈမၼ်းၼႆႉ 40,000 ထိုင် 100,000 ဝၢတ်ႇ တေႃႇၼိုင်ႈၵေႃႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ယိုၼ်ယၼ်ဝႃႈ တေသိုပ်ႇၵူတ်ႇထတ်းၵႂႃႇထႅင်ႈ။ လိူဝ်သေၼၼ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ၵူၼ်းဝၢၼ်ႈၵူၼ်းမိူင်း ပႃးသင်ႁူပ်ႉထူပ်းႁၼ်ၼႆၸိုင် ပွင်ႇလႅင်းလႆႈတီႈၽူႈမီးပုၼ်ႈၽွၼ်းၶဝ် တႃႇသေ 24 ၸူဝ်ႈမူင်း တီႈမၢႆၾူၼ်း ႁိပ်ႈၼႅတ်ႉ 1599 ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈဝၼ်း တၢင်ႇဝႆႉၼႆဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်တႅၵ်ႇလႅင်းၶႃႈၼေႃႈ ပီႈၼွင်ႉႁဝ်း။ ႁဝ်းမႃးဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈဝႂ် 10 ပီ ဝႂ်ႁူဝ်သုၼ်ၼႆႉ ဢိတ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉ မၼ်းပွင်ႇဝႃႈ ပေႃးဝႃႈလႆႈမႃးလူၺ်ႈတီႈဢမ်ႇၸွမ်းပိူင်ၼႆႉ ပေႃးဝႃႈပိူၼ်ႈၵူတ်ႇထတ်းၺႃးၼႆၸိုင် ဢမ်ႇသင်ထုၵ်ႇၵေႃႈ မၼ်းၵေႃႈၸၢင်ႈၺႃး ၸိူင်ႉၼင်ႇၶဝ် 12 ၵေႃႉၼႆႉယဝ်ႉ ၸိူင်ႉၼႆၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵႂၢမ်းႁူဝ်ၶႃႈ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၼႆ မၼ်းတေမီးၼေႃႈ ၵူၼ်းမၢင်ၸိူဝ်းၼႆႉ ၵႂႃႇႁဵတ်းဝႂ် 10 ပီ ဝႃႈၸိူင်ႉၼႆၼႃႇ။ ပေႃးဝႃႈၸဝ်ႈၵဝ်ႇ မိူဝ်ႈၵွၼ်ႇၵွၼ်ႇၼႆႉ ယၢမ်ႈငိၼ်းၶႃႈၼေႃႈဝႃႈ ပေႃးဝႃႈသူဢမ်ႇမီးဝႂ်သီၶွင်ႇ ဝႂ်သီၶွင်ႇၼႆႉသမ်ႉ မၼ်းပဵၼ်ဝႂ်တီႈဢၼ်ႁွင်ႈၵၢၼ်ၾၢႆႇၽွင်းငမ်းၼႆႉ ပိူၼ်ႈဢွၵ်ႇပၼ်ၼေႃႈ။ ၵေႃႈ ၶဝ်ၵေႃႈဝႃႈ ပေႃးဢမ်ႇမီးဝႂ်သီၶွင်ႇတႄႉၵေႃႈ ဢမ်ႇပဵၼ်သင် မီးပပ်ႉၶၢမ်ႈမိူင်းၵေႃႈ ႁဵတ်းလႆႈယူႇ ၶေႃႈမုၼ်းမၼ်းလိင်ႉၵၼ်ၼႆ မၼ်းၵေႃႈငိၼ်းပိူၼ်ႈဢုပ်ႇဢူဝ်းၵၼ်ဝႃႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆ တၢင်းၾၢႆႇၽွင်းငမ်းၵေႃႈလႄႈသင် တၢင်းၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၵေႃႈလႄႈသင်ၼႆ ဝႂ် ၶေႃႈမုၼ်းလႄႈၸိူင်ႉၼႆၼႆႉ ပိူၼ်ႈၵွင်ႉၵၼ်မူတ်းယဝ်ႉဢႃႈ။ မၼ်းပွင်ႇဝႃႈ ပဵၼ်သမ်ႉဝႃႈ ဢမ်ႇယၢမ်ႈမီးဝႂ်သီၶွင်ႇ ၵူၺ်းၼႃႇဝႃႈ မီးပပ်ႉၶၢမ်ႈမိူင်းၼႆၵေႃႈ ပိူၼ်ႈၸၢင်ႈထတ်းၺႃး ပေႃးဝႃႈပိူၼ်ႈထတ်းၺႃးဝႃႈ ယၢမ်ႈမီးပပ်ႉၶၢမ်ႈမိူင်းၼႆၵေႃႈ မၼ်းၵေႃႈတေၸၢင်ႈတိူဝ်ႉၶိူၵ်ႈတွပ်ႇဢဝ်ဝတ်း 10 ပီ ဝတ်းႁူဝ်သုၼ် ဢၼ်ဝႃႈၼၼ်ႉယဝ်ႉၼႆဢေႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်လီပၵ်းတႃပႂ်ႉတူၺ်းယူႇမိူၼ်ၵၼ် ၸိူင်ႉၼႆၼေႃႈ ပီႈၼွင်ႉၼေႃႈ။ မိူဝ်ႈလဵဝ်ၼႆႉ မၼ်းၵၢပ်ႈဝၢၼ်ႈပၢၼ်မိူင်းၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ ထႅၵ်ႉၼူဝ်ႇလူဝ်ႇၵျီႇ ဝႃႈသင်ဝႃႈၸိူင်ႉၼႆၼႆႉၶႃႈ။ ႁွင်ႈၵၢၼ်ဢၼ်ဝႃႈၼႆႉ မၼ်းတေမီးႁွင်ႈၵၢၼ်လၢႆလၢႆႁွင်ႈၵၢၼ်ၼေႃႈ။ ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၼႆႉၵေႃႈ တၢင်းႁဝ်းတေႁွင်ႉဝႃႈ လဝၵ ၼေႃႈ။ ယဝ်ႉၵေႃႈ ႁွင်ႈၵၢၼ်ၾၢႆႇၽွင်းငမ်းၼႆႉၵေႃႈ ၾၢႆႇဢၼ် ဢွၵ်ႇပၼ်ဝတ်းဝႂ်ဝႃႈသင်ဝႃႈ ႁဵတ်းၸိူင်ႉၼႆ ပိူၼ်ႈႁွင်ႉဝႃႈ ၾၢႆႇၽွင်းငမ်း ႁဵတ်းၼႆၼေႃႈ။ ယဝ်ႉၵေႃႈ တေမီးထႅင်ႈႁွင်ႈၵၢၼ်ၾၢႆႇပၢၼ်ႇ ႁဵတ်းၼႆဢႃႈ။ မိူဝ်ႈလဵဝ်ၼႆႉသမ်ႉ ပိူၼ်ႈႁူမ်ႈမိုဝ်းၵၼ်မူတ်းယဝ်ႉ ၶေႃႈမုၼ်းလႄႈၸိူင်ႉၼႆ မၼ်းလိင်ႉၵၼ် ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ ၵွပ်ႈၼၼ်လႄႈၵေႃႈ ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်လႆႈဝတ်းဝႂ်မႃးလူၺ်ႈထုၵ်ႇမႅၼ်ႈၼႆတႄႉ မၼ်းၵေႃႈဢမ်ႇတၢပ်ႈလူဝ်ႇလႆႈမႆႈၸႂ်ဢီႈသင်ၼႆၶႃႈၼေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ပေႃးဝႃႈလၢတ်ႈသိုဝ်ႈသိုဝ်ႈၵေႃႈ ၵူၼ်းတီႈဢဝ်ငိုၼ်းႁေသိုဝ်ႉႁဵတ်းၼၼ်ႉယဝ်ႉ။ ၸိူင်ႉၼႆၼႃႇ ၵေႃႈထွမ်ႇတူၺ်းၶၢဝ်ႇငၢဝ်းၵၼ်ယူႇတႃႇသေႇ ႁင်းၽႂ်ႁင်းမၼ်းၼႆၶႃႈၼႃႇ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။